သုင်ၶႃႈ။ ဢူၺ်း ဢမ်ႇၸႂ်ႈၶႃႈ မႂ်ႇသုင်ၶႃႈ။ မႂ်ႇသုင်ပီမႂ်ႇ မႂ်ႇသုင်ဝၼ်းသၢင်းၵျၢၼ်ႇၶႃႈ ပီႈၼွင်ႉၼေႃႈ။ မႃးႁူပ်ႉမႃးၺႃးၵၼ်ထႅင်ႈ မိူဝ်ႈၼႆႉၵေႃႈပဵၼ် ဝၼ်းသၢင်းၵျၢၼ်ႇ ဝၼ်းထီႉ 3 ၶႃႈ ပီႈၼွင်ႉၼေႃႈ။ မိူဝ်ႈၼႆႉ တေဢွၼ်ပီႈၼွင်ႉၶႃႈ မႃးႁဵတ်းဝတ်းတႆး ဢေႃႈ ဢမ်ႇၸႂ်ႈၶႃႈ ပီႈၼွင်ႉ ဢွၼ်ပီႈၼွင်ႉၶႃႈ မႃးႁဵတ်းၵိၼ် မၢၵ်ႇမူင်ႈသႃႇၶႃႈ ပီႈၼွင်ႉၼေႃႈ။ ၼႆႉၶႃႈ မႂ်ႇသုင်ၶႃႈၼေႃႈ ဢမ်ႇၸႂ်ႈ မႂ်ႇသုင်ၶႃႈ ပီႈၼွင်ႉ။ မႃး မႃး မႃးၶႃႈ ပီႈၼွင်ႉ။ ၽွင်းသၢင်းၵျၢၼ်ႇ မိူဝ်ႈၼႆႉၵေႃႈ မႃးၺႃးၵၼ်ထႅင်ႈ ဝၼ်းသၢင်းၵျၢၼ်ႇ ဝၼ်းၵမ်းလိုၼ်းသုတ်း မႃးသႃႇၵိၼ်မၢၵ်ႇမူင်ႈၶႃႈ ပီႈၼွင်ႉၼေႃႈ။ မၢၵ်ႇမူင်ႈသူမ်ႈၶႃႈ ပီႈၼွင်ႉ။ သိုဝ်ႉမၢၵ်ႇမူင်ႈသူမ်ႈမႃး 2 လူဝ်ႇၶႃႈ။ မႃး တေမႃးသႃႇၵိၼ်မၢၵ်ႇမူင်ႈၶႃႈ ပီႈၼွင်ႉၼေႃႈ။ ၼွၼ်းလုၵ်ႉမႃး ႁူဝ်ၶိုၼ်ႈ ႁူဝ်ၶႆႈ ႁူဝ်ၼၵ်း ဢမ်ႇမီးသင်ၵိၼ်ၶႃႈ မီးဢၼ်ၼႆႉၵူၺ်းၶႃႈ ပီႈၼွင်ႉ။ မႃးၶႃႈ မႃးၶႃႈ ၽႂ်လႂ် တင်းတိုၵ်ႉၶႂ်ႈၼွၼ်း တႃၼွၼ်းဢမ်ႇပေႃးၸိုၼ်ႈ ဢမ်ႇပေႃးပၢင်ႇၶႃႈၼေႃႈ။ မႃးၶႃႈ မႃးၺႃးၸွမ်းၵၼ်ၶႃႈ မိူဝ်ႈၼႆႉ။ တမ်းၶူင်ႇတမ်းၽိူၼ်ဢိတ်းၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၵူႈၵေႃႉၶႃႈ။ မႃးၶႃႈ မႃးၶႃႈ ပီႈၼွင်ႉ။ မိူဝ်ႈၼႆႉတႄႉ မၢၵ်ႇၽိတ်ႉ ၵိူဝ် ၽွင်ဝၢၼ် ၽၵ်းမီႇႁူဝ်လႅင်ၶႃႈ ပီႈၼွင်ႉ။ မႃး တၢမ်းၶမ်းမႃးၼႂ်းသူပ်းၵႆႇၸၢင်ႇ ငိုၼ်းဢမ်ႇမီးၵေႃႈ ၸိုၵ်းသိုဝ်ႉၵိၼ် ၼႆၶႃႈၼႃႇ။ ဢူဝ်ႈ မၢၵ်ႇမူင်ႈသူမ်ႈ မၼ်းပေႃးၶႂ်ႈသုၵ်းၶႃႈ ပီႈၼွင်ႉ။ သႃႇၵိၼ်ပၢၼ်သုၵ်းၼႆႉၼေႃႈ။ တူၺ်းၶႃႈၼေႃႈ။ ၼိူဝ်ႉပေႃးလိူင်ၶႃႈ ပီႈၼွင်ႉ။ ႁွမ်ယၢင် ႁွမ်ယၢင်မၢၵ်ႇမူင်ႈ သိုဝ်ႉမႃးဝႆႉ မိူဝ်ႈၼႃႈလိူၼ် 5 ဢိတ်းၶႃႈၼႆႉ။ ၶႂ်ႈသုၵ်းပႅတ်ႈယဝ်ႉၶႃႈဝႃႈ။ ၵိၼ်မၢၵ်ႇမူင်ႈ သႃႇၵိၼ်မၢၵ်ႇမူင်ႈၶႃႈ ပီႈၼွင်ႉ။ မႃး မႃး လႆႈႁူပ်ႉလႆႈၺႃးၵၼ်ၵေႃႈ လၢႆဝၼ်းယဝ်ႉၶႃႈၼေႃႈ။ မိူဝ်ႈၼႆႉ ၶိုၼ်းမႃးႁူပ်ႉမႃးၺႃးၵၼ်ထႅင်ႈၶႃႈ ပီႈၼွင်ႉ။ ဝၢႆးသၢင်းၵျၢၼ်ႇၼေႃႈ ၵေႃႈမႆႈလႆႈ ပီၵႆႉတၼ်းယဝ်ႉၶႃႈၼေႃႈ။ တိုၵ်ႉလုၵ်ႉမႃးၶႃႈ ပီႈၼွင်ႉ။ ႁူဝ်ၵေႃႈယုင်ႈယုင်ႈ တႃၵေႃႈတူၺ်ႇတူၺ်ႇတုပ်ႉတုပ်ႉ။ မႂ်ႇသုင်ၵူႈၵေႃႉၶႃႈ။ မႃးၶႃႈ မႃးၶႃႈ။ မၢၵ်ႇမူင်ႈၶႃႈ ပီႈၼွင်ႉ။ သႃႇမၢၵ်ႇမူင်ႈသုၵ်းယဝ်ႉ သုၵ်းၵေႃႈ ပေႃးၼွၼ်းလုၵ်ႉ ၼွၼ်းတိုၼ်ႇမႃးၼႆႉ ၵႆႉၶူင်ႇၸႂ်လႆႈသူမ်ႈၶႃႈ ပီႈၼွင်ႉၼေႃႈ။ ပေႃးၵိၼ်သူမ်ႈၵေႃႈ ၼႆဝႃႈ တႃၼွၼ်းၸိုၼ်ႈ။ မႃးၶႃႈ မႃးၶႃႈ။ မၢၵ်ႇမူင်ႈသူမ်ႈၸွမ်းၵၼ်ၶႃႈ ပီႈၼွင်ႉ။ ၵမ်ႈၽွင်ႈၵေႃႈ လဵၼ်ႈၼမ်ႉၵၼ်ၶႃႈ။ လႅၵ်ႈလဵၼ်ႈဢီးဢွတ်းဢွတ်းၼေႃႈ။ သဵင်ၵႂၢမ်းၶဝ်ပေႃးဢူၼ်ႈၸိူင်ႉၼၼ်ၼႃႇ။ ဢဝ်ဝႆႉသွင်ႁူၺ်ႇၵၼ်ၼေႃႈ။ ဢၼ်လႂ်ၵေႃႈ ၶႂ်ႈသုၵ်းမူတ်းၶႃႈ ပီႈၼွင်ႉဢိူၺ်း။ သႃႇၵိၼ်မၢၵ်ႇမူင်ႈသုၵ်းၶႃႈ ပီႈၼွင်ႉ မႃး။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်တင်းသဵင်ႈၶႃႈ။ ၵိၼ်မၢၵ်ႇမူင်ႈသႃႇၸွမ်းၵၼ်ၶႃႈၼေႃႈ။ မၢၵ်ႇမူင်ႈသူမ်ႈသုၵ်း မၢၵ်ႇမူင်ႈသူမ်ႈသုၵ်းၶႃႈ ပီႈၼွင်ႉ။ ဢဝ်မႃးဝႆႉႁိုင်ပႅတ်ႈဢိတ်းၼႃႇ ၶႂ်ႈသုၵ်းပႅတ်ႈၶႃႈၼႃႇ။ ဢမ်ႇသူမ်ႈဢိတ်းၼႃႇ ဢမ်ႇ ၸဵမ်ပႅတ်ႈယဝ်ႉလႃႈ။ သူမ်ႈၼမ်ႉသူမ်ႈမႃး ပီႈၼွင်ႉ ၸဵမ်ႁဵတ်းဢဝ်ဢႃႈ။ ၵူၺ်းၵႃႈ မၼ်းၽဵတ်း ဢရသႃႇမၼ်း ဢမ်ႇၶႅမ်ႉၶႃႈ ဢမ်ႇသႃႇ။ သႃႇႁႅဝ်ၶႃႈဝႃႈ။ သႂ်ႇၽၵ်းမီႇႁူဝ်လႅင်ၶႃႈ ပီႈၼွင်ႉ ႁႂ်ႈႁွမ်ၼေႃႈ။ ပေႃးမီးထူဝ်ႇၼဝ်ႈၽွင်လႄႈ သႂ်ႇထူဝ်ႇၼဝ်ႈၽွင်ၶႃႈ။ ၼႆႉ ထူဝ်ႇၼဝ်ႈၽွင်မူတ်းပႅတ်ႈၶႃႈ ပီႈၼွင်ႉ။ မီးထူဝ်ႇၼဝ်ႈၽွင် ထူဝ်ႇၼဝ်ႈမူတ်း ထူဝ်ႇၼဝ်ႈၽွင်ႁဝ်းမူတ်းပႅတ်ႈ။ သႂ်ႇမၢၵ်ႇလိပ်ႈၶၢၼ်ႉသွႆး ၽွင်ဝၢၼ် သႂ်ႇၵိူဝ်ဢိတ်းၶႃႈ ပီႈၼွင်ႉ။ ၼမ်ႉမၼ်းလိပ်းၶႃႈ။ ဢူဝ်ႈ ထူင် ထူင် ထူင်။ ၼႆႉၶႃႈ ပီႈၼွင်ႉ သႃႇမၢၵ်ႇငူင်ႈၶႃႈ မႃး။ သေလၢႆ မီးထူဝ်ႇၼဝ်ႈၽွင်ၶႃႈ ပီႈၼွင်ႉၼေႃႈ။ လႆႈသႂ်ႇထူဝ်ႇၼဝ်ႈပႆၶႃႈၼႆႉ။ မႃးၶႃႈ မႃးၶႃႈ။ သုၵ်းပႆၶႃႈ။ လႄႈ သူမ်ႈႁႅင်းၶႃႈ ပီႈၼွင်ႉ။ ၵိုင်ႇတၢင်း ပေႃးၶႂ်ႈ ၵိုင်ႇတၢင်း ၶႂ်ႈၵိၼ်ဢိတ်း။ ၽဵတ်းၵူၺ်းၶႃႈ ပီႈၼွင်ႉ ၸဵမ် ဢဝ်မၼ်းသူမ်ႈမႃး မၢၵ်ႇမူင်ႈသုၵ်းသႃႇပႆႇယဝ်ႉၼႆႉ။ မီးၽႂ်ၶႂ်ႈၼွၼ်းၽွင်ႈၶႃႈ မႃး။ မၼ်းသူမ်ႈၶႃႈ ပီႈၼွင်ႉ ပေႃးမိူၼ်ၼင်ႇၸႂ်ၶႃႈ။ ဢူဝ်ႇၶေႇ မႂ်ႇသုင်ၵူႈၵေႃႉ တီႈၶဝ်ႈမႃးတူၺ်းမႃးပၼ်ႁႅင်းၶႃႈ ပီႈၼွင်ႉၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၽွင်ႈၶႃႈၼေႃႈ ပီႈၼွင်ႉ။ မႂ်ႇသုင်တင်းသဵင်ႈၶႃႈ။ ပၢႆႉပၢႆး ၸင်ႇၵွႆႈၺႃးထႅင်ႈၶႃႈၼေႃႈ။ ယွၼ်းၵႂႃႇၵိၼ်ၼမ်ႉၵႂႃႇလၢင်ႉမိုဝ်း။ မႂ်ႇသုင်။